မႂ်ႇသုင်ၶႃႈ မႂ်ႇသုင်။ မိူဝ်ႈၼႆႉ မႃးလၢတ်ႈဢိတ်းၼိုင်ႈၶႃႈၼေႃႈ၊ မိူဝ်ႈၼႆႉ မႃးလၢတ်ႈဢိတ်းၼိုင်ႈ မႂ်ႇသုင်။ ၼႂ်းဝၼ်းထီႉ 1၊ 6 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းလီထႅင်ႈဝၼ်းၼိုင်ႈ ၼႆၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယၢမ်ႈလႆႈယၢမ်ႈထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း တေမႃးတွပ်ႇတႆႇၶႆႈၼႄ တီႈဢၼ်လွင်ႈတၢင်းဢၼ် တီႈၸဝ်ႈတႃႇဢူး လႄႈ ၸဝ်ႈသိုၵ်းလူင်ၸၢႆးသူး ႁူပ်ႉထူပ်းၵၼ် တီႈၵဵင်းမႆႇၼၼ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၵဵပ်းဢဝ်မႃး တီႈၽူႈတႅမ်ႈတၢင်ႁဝ်းၶဝ် ဢၼ်ၼႆႉၵေႃႈ တေပဵၼ်ၽဵတ်ႉပွမ် ၼႆၶႃႈၼေႃႈ။ တေၽဵတ်ႉပွမ်ဝႃႈ ယႃႈၶၼ်းဝၢၼ်ႇလၢင်းၶိူဝ်းၼႆ ဢမ်ႇၼၼ်ၵေႃႈ ၽဵတ်ႉတႄႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေမႃးဢၢင်ႈဢိင်သေ ဢဝ်တေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ လႄႈ လွင်ႈတၢင်းဢၼ်ဢၢႆႈလွႆၶေႃ ယွမ်းၵႂၢမ်းလူင်းမႃးႁႅင်းလႄႈ လွင်ႈၼႆႉၵေႃႈ တေပဵၼ်လွင်ႈလီ ပုၼ်ႈတႃႇတႆးႁဝ်းတႄႉယူႇႁိုဝ်ၼႆ ၶႃႈႁဝ်းတေမႃးသပ်းလႅင်းၼႄ ပီႈၼွင်ႉၶဝ်ၵႂႃႇဢိတ်းၼိုင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ဢဝ်လၢႆးၵတ်းယဵၼ်ယဵၼ် ယၢင်ႇဢိတ်းၼိုင်ႈၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈ ၵမ်ႈပႃႈၼမ်ၼႆႉ ပေႃးဢဝ်လၢႆးၵတ်းယဵၼ်ၼႆ တေဢမ်ႇပေႃးၶႂ်ႈၵမ်ႉထႅမ်ပၼ်ႁႅင်းၵၼ်ၶႃႈၼေႃႈ။ ၵူၺ်းၵႃႈဝႃႈ လွင်ႈသႄႉလွင်ႈလႃႇ လွင်ႈပွင်ႁိုတ်ႉထႃႉၵၼ်ၼၼ်ႉၼႆ ပီႈၼွင်ႉတႆးႁဝ်းၶႃႈ သမ်ႉၵျိူၵ်ႈၵမ်ႉထႅမ်ၸိူင်ႉၼၼ်ၼႆ ၶႃႈၵေႃႈ ဢမ်ႇပေႃးပွင်ႇၸႂ်ၼိူဝ်ပီႈၼွင်ႉတႆးႁဝ်းၶႃႈတႄႉတႄႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵမ်ႉထႅမ်ပၼ်ႁႅင်းၶႃႈၸၢႆးဝၼ်းၼႆႉၼႆ ႁႂ်ႈၵမ်ႉထႅမ်ပၼ်ႁႅင်း လွင်ႈတၢင်းဢၼ်ပဵၼ်သဵၼ်ႈတၢင်းဢၼ်လီ သဵၼ်ႈတၢင်းဢၼ်မၢၼ်ႇမႅၼ်ႈၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ တေႃႇမႃးထႅင်ႈ တေပဵၼ်ၼႂ်းၸႄႈဝဵင်းမိူင်းၼွင်ၼႆၶႃႈၼေႃႈ။ ဢၼ်ၸုမ်းၵျႃႉၽႅၼ်ႉၶဝ် ယူႇဝႆႉလႄႈ ထူပ်းလွင်ႈတၢင်း ၵူၼ်းမိူင်းလႆႈထူပ်းတၢင်းယၢပ်ႇၽိုတ်ႇ ၼႂ်းၸႄႈဝဵင်းမိူင်းၼွင်ၼၼ်ႉၵေႃႈ တေမီးမႃးထႅင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႂ်ႇသုင်ဢူၺ်းၵေႃႉ ၼိူဝ်ၾဵတ်ႉပုၵ်ႉႁဝ်းၶဝ် လႄႈ ဢူၺ်းၵေႃႉ ၼိူဝ်တိၵ်ႉတွၵ်ႉႁဝ်းၶႃႈ ၵူႈၵေႃႉ ဢၼ်သူၸဝ်ႈလႆႈႁၼ်ၶႃႈႁဝ်း လႄႈ ၸဝ်ႈသူႉ SSPP ၼႆၶႃႈၼေႃႈ လႆႈႁူပ်ႉထူပ်းၵၼ် မိူဝ်ႈၶမ်ႈဝၼ်းထီႉ 25၊ 5 လိူၼ် ပီ 2025 ၼိူဝ်ဢွၼ်ႊလၢႆႊ တင်းၼမ်ၼၼ်ႉ ဢမ်ႇၸႂ်ႈပဵၼ်တၢင်းၵၢၼ် ဢမ်ႇၸႂ်ႈပဵၼ်တၢင်းၵၢၼ် ဢၼ်ပဵၼ်တၢင်တူဝ် RCSS လႄႈ SSPP သေ လႆႈႁူပ်ႉထူပ်းဢုပ်ႇဢူဝ်းၵၼ်ၶႃႈ။ ႁႂ်ႈႁူႉပွင်ႇၵၼ်သေၵမ်း။ မၼ်းပဵၼ်လွင်ႈယုမ်ႇယမ်ၸမ်ၸႂ်ၼိူဝ်ၵၼ် ဢၼ်ႁဝ်းၶႃႈယၢမ်ႈလႆႈတၢင်တူဝ်မုၵ်ႉၸုမ်း ဢၼ်ႁဝ်းၶႃႈယၢမ်ႈလႆႈတၢင်တူဝ်မုၵ်ႉၸုမ်းသေ ဢုပ်ႇဢူဝ်းၵၼ်မႃးလၢႆပွၵ်ႈလၢႆတီႈ ၵဵဝ်ႇၵပ်းၵၢၼ်ၽွမ်ႉႁူမ်ႈသွင်ၸုမ်းၼၼ်ႉသေ ၶႃႈႁဝ်းလႆႈႁူႉဝႃႈ ၸဝ်ႈၸၢႆးသူႉႁဝ်းလႄႈ မေးၼၢင်း ၶဝ်ႈမႃးၵူတ်ႇပၢႆးယူႇလီ တီႈမိူင်းထႆးၼႆလႄႈ ၶႃႈႁဝ်းၸင်ႇလႆႈၽိတ်ႈမွၵ်ႇ ၵိၼ်ၶဝ်ႈႁူမ်ႈမူႇ ၵိၼ်ၶဝ်ႈႁူမ်ႈမူႇ မူၼ်ႈသိူဝ်းၸွမ်းၵၼ် ၼႂ်းဝၼ်းၵိူတ်ႇမေးၼၢင်းၶႃႈႁဝ်းလႄႈ။ ဢေႃႈ ဢၼ်ၼႆႉတေပဵၼ်ၸဝ်ႈတႃႇဢူးၼႆၶႃႈၼေႃႈ။ ဢၼ်ၼႆႉၵေႃႈ မေးၼၢင်းၶႃႈႁဝ်းလႄႈ ပီၵွၼ်းငိုၼ်း ၸုမ်းၵူၼ်းၼုမ်ႇတႆးၵဵင်းမႆႇ ပီ 2021 ထိုင် 2025 ၶွပ်ႈၶူပ်ႇပဵၼ် လွင်ႈတႃႇ လွင်ႈသၢင်ႈ တေႃႇလႆႈမႃးထူပ်းၵၼ် ပဵၼ်ဢၼ်မုၵ်ႉပုၵ်ႉၵူဝ်ႇသူၼ်ႇတူဝ် ႁႃသွင်ၵေႃႉ ၸမ်ၸႂ်ၵၼ်သေ လႅၵ်ႈလၢႆႈၶေႃႈမုၼ်းၵၼ် ၵဵဝ်ႇၵပ်း ၵၢၼ်ၽွမ်ႉႁူမ်ႈ မိူဝ်းၼႃႈၵူၺ်း ဢမ်ႇၸႂ်ႈတၢင်တူဝ် ၸုမ်းၽႂ်မၼ်းသေ မႃးႁူပ်ႉထူပ်းဢုပ်ႇဢူဝ်းၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၽၢႆႇ ၽူႈႁွင်ႉၵႂၢမ်းၸိုဝ်ႈသဵင်ယႂ်ႇ ၸိုင်ႈလႅဝ် ဢၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၼၼ်ၵူၺ်း။ ၵွပ်ႈၼၼ်လႄႈ ၵွပ်ႈဢမ်ႇၸႂ်ႈတၢင်းၵၢၼ် ဢၼ်တၢင်တူဝ်သွင်မုၵ်ႉၸုမ်း သွင်မုၵ်ႉၸုမ်းၶႃႈလႄႈ တီႈပီႈၼွင်ႉႁဝ်းၶဝ် လႆႈႁၼ်ၶႅပ်းႁၢင်ႈႁႃသွင်ၵေႃႉသေ ထတ်းသၢင်ၸွမ်းၼိူဝ်ဢွၼ်ႊလၢႆႊ ၼိူဝ်ဢွၼ်ႊလၢႆႊယူႇၼႆႉ ႁႂ်ႈဢဝ်ၼမ်ႉၸႂ်လီၸႂ်မျၢတ်ႈ သူဝူၼ်ႉႁၼ်ဝႃႈ ပဵၼ်ၼမ်ႉၸႂ်ဢွၼ်ႇ သွင်ယွတ်ႈၼႆၶႃႈၼေႃႈ။ သွင်ယွတ်ႈ ဢၼ်ၶႂ်ႈၸွႆႈႁူတ်းပၼ်ၽႆး မႆႈထိူၼ်ႇလွႆမႄႈမိူင်းတႆးႁဝ်း မိူၼ်ၼင်ႇသူၸဝ်ႈၼၼ်ႉၵူၺ်း။ ထုၵ်ႇလီပိူင်ႈႁိုဝ် ထုၵ်ႇလီယိူင်ႈ ထုၵ်ႇလီယိူင်ႈ ထုၵ်ႇလီသႄႉႁိုဝ် ထုၵ်ႇလီၸွႆႈထႅမ် ထုၵ်ႇလီၸင်းႁိုဝ် ထုၵ်ႇလီႁူမ်ႈမိုဝ်း ထုၵ်ႇလီဢႃႇပႅတ်ႈ ယုၵ်းယၵ်းထူမ်ပႅတ်ႈႁိုဝ် ထုၵ်ႇလီၵွၵ်ႇႁွင်ႈလၢင်း ၽိူဝ်ပၼ်ၼႆတႄႉ ယူႇတီႈသူၸဝ်ႈထတ်းသၢင်ႁၼ်ထိုင်။ ၵွပ်ႈဢမ်ႇၸႂ်ႈတၢင်တူဝ်သွင်မူႇသွင်ၸုမ်းသေ ထူပ်းၵၼ် လႄႈ တွၼ်ႈတီႈထတ်းသၢင်ၵၼ်ၼၼ်ႉ ၶႃႈႁဝ်းယွၼ်းၼွမ်းယႂ်ႇၼမ်ၼိူဝ်ၵူႈၵေႃႉသေ ယႃႇႁႂ်ႈလႆႈမီးလွင်ႈထတ်းသၢင်တုမ်ႉတိူဝ်ႉၼိူဝ် RCSS လႄႈ SSPP ဢၼ်တေသိုပ်ႇၵေႃႇသၢင်ႈ ဢၼ်တေသိုပ်ႇၵေႃႇသၢင်ႈၵၢၼ်ၽွမ်ႉႁူမ်ႈၵၼ်ၵႂႃႇ ၶၢဝ်းတၢင်းၼႃႈၼၼ်ႉသေၵမ်း။ သင်ဝႃႈၶႃႈႁဝ်းလႄႈၸဝ်ႈသူႉႁူပ်ႉၵၼ် ပွၵ်ႈၼႆႉ လႆႈပၼ်လွင်ႈၼၵ်းၸႂ် လွင်ႈၵႂၢင်လင် လွင်ႈၵႂၢင်ၸႂ် လွင်ႈမႆႈၸႂ် လွင်ႈသုၵ်ႉၸႂ်ၼိူဝ်သူၸဝ်ႈ ၽူႈသူင်ထတ်းသၢင်ႁဝ်းၶဝ်ၼႆၸိုင် ယွၼ်းၼွမ်းထိုင်တေႃႇၵူႈၵေႃႉ ယႂ်ႇၼမ် ၶႅၼ်းတေႃႈ ပွႆႇဝၢင်းပၼ် ငႃးဢွၼ်ႇသွင်မဵတ်ႉ ၼမ်ႉဢွၼ်ႇသွင်ယွတ်ႇသေၵမ်း။ ၼပ်ႉထိုဝ်ၵူႈၵေႃႉယူႇ ၸၢႆးတႃႇဢူး ၸိူင်းလႅဝ်း ၼႆၶႃႈၼေႃႈ။ ဢေႃႈ ဢၼ်ၼႆႉပဵၼ်ၸၢႆးတႃႇဢူး ပဵၼ်ၸိူင်ႉၼႆၶႃႈ။ လွင်ႈၼႆႉတႄႉ မၼ်းပဵၼ်လွင်ႈၵုၼ်ႇသုၼ်ႇတူဝ်သွင်ၵေႃႉဝႆႉၼႆ။ ဢၼ်ၼႆႉဢွၵ်ႇမႃးသပ်းလႅင်းၼႆၵေႃႈ ပဵၼ်ဢၼ်လီၶႃႈ။ ၽၢႆႇပုၼ်ႉမႃးပဵၼ်ၵေႃႉလီ ၽၢႆႇၼႆႉဢမ်ႇလႆႈၼႆၵေႃႈ ဢမ်ႇၸႂ်ႈၶႃႈၼႃႇ။ ၽၢႆႇၼႆႉၵႂႃႇပဵၼ်ဢူၺ်းၵေႃႉလီ ၽၢႆႇပုၼ်ႉၵေႃႈဢမ်ႇလႆႈၼႆၵေႃႈ ဢမ်ႇၸႂ်ႈၶႃႈ။ ပေႃးဝႃႈသွင်မုၵ်ႉ သွင်ၵေႃႉ ၵေႃႉၼိုင်ႈယူႇၽၢႆႇပုၼ်ႉ ၵေႃႉၼိုင်ႈယူႇၽၢႆႇၼႆႉ ၵူၺ်းၵႃႈ ၵေႃႉဢၼ်ယူႇၽၢႆႇၼၼ်ႉလွတ်ႈ ဢၼ်ယူႇၽၢႆႇၼႆႉလွတ်ႈၽေး ၵေႃႉဢၼ်ယူႇၽၢႆႇပုၼ်ႉ ၸွင်ႇတေမီးၽေးၼႆ ဢၼ်ၼႆႉၵေႃႈ ယူႇတီႈ ပုၼ်ႈတႃႇငႃးဢွၼ်ႇသွင်မဵတ်ႉ လႄႈ ၼမ်ႉဢွၼ်ႇသွင်ယွတ်ႇ ဝူၼ်ႉႁၼ်ထိုင်ၸိူင်ႉၼၼ်ၵူၺ်းၶႃႈၼေႃႈ။ ၵူၺ်းၵႃႈ ဢၼ်တီႈၶႃႈႁဝ်းၼွင်တႃႉမႆႈၸႂ်တႄႉ ဢမ်ႇၸႂ်ႈဝႃႈ ၽၢႆႇဢၼ်ယူႇတၢင်းၼႆႉ တေလႆႈလိူတ်ႈမႆႈ၊ ၵူၺ်းၵႃႈ ဢၼ်လႆႈမႆႈၸႂ်တႄႉ တေပဵၼ်ၽၢႆႇတၢင်းပုၼ်ႉ ဢၼ်တေလႆႈ ၸိူင်ႉႁိုဝ်ႁႃႉ ဢၼ်တေလႆႈပူၼ်ႉတၢင်းတုၵ်ႉၶယၢပ်ႇၽိုတ်ႇ ၼႂ်းသမ်ႇသရႃႇၶူင်းၵၢင်လူင်ၼႆႉၼႆ ၶႃႈႁဝ်းဝူၼ်ႉႁၼ်ထိုင်ၸိူင်ႉၼၼ်။ ၵူၺ်းၵႃႈ ဢၼ်ၸဝ်ႈႁဝ်းဢွၵ်ႇမႃးတႅမ်ႈတၢင်ႇလၢတ်ႈၶႅပ်းလႅင်းၼႆႉ သင်ဝႃႈပဵၼ်ဢၼ်ပွမ် ႁိုဝ်ဢမ်ႇၸႂ်ႈတူဝ်ၸဝ်ႈႁဝ်းတႄႉၼႆၵေႃႈ ယွၼ်းၼွမ်းၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈ ဢွၵ်ႇမႃးၽတ်းႁေႃးလႄႈ လၢတ်ႈၼႄၸိူဝ်းၼႆႉ ဢမ်ႇၸႂ်ႈၶႂ်ႈယႃႉၸိုဝ်ႈသဵင် မုၵ်ႉၸုမ်း RCSS လႄႈ SSPP။ ၵူၺ်းၵႃႈ သင်ဝႃႈမၼ်းပဵၼ်လွင်ႈလီ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼႆ ၶတ်းၸႂ်သႂ်ႇႁႅင်း သိုဝ်ႈၽႂ်ႁင်းမၼ်းၼၼ်ႉ ပဵၼ်ဢၼ်လီယုၵ်ႉယွင်ႈ ဢဝ်ၼမ်ႉၸႂ် ၽူႈႁတ်းႁၢၼ်လႄႈ ၽူႈတိုၵ်းသူၼ်း ၵူၼ်းဢၼ်ႁၵ်ႉၸိူဝ်ႉၸၢတ်ႈၼၼ်ႉယူႇၼႆၶႃႈ။ ဢၼ်ၼၼ်ႉၵေႃႈ ယွၼ်းယုၵ်ႉယွင်ႈ ဢဝ်ၵုင်ႇမုၼ်ၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ႁဝ်းၶႃႈလႆႈႁၼ်ယူႇၼႂ်းဝၼ်းမိူဝ်ႈၼႆႉ ပေႃးႁဝ်းၶႃႈဢုပ်ႇၵၼ် သမ်ႉပဵၼ်လွင်ႈၼိုင်ႈ၊ ပေႃးႁဝ်းၶႃႈႁဵတ်းၵႂႃႇထႅင်ႈၼႆ သမ်ႉပဵၼ်ထႅင်ႈလွင်ႈၼိုင်ႈၼႆ။ ဢၼ်ၼႆႉမၼ်းပွင်ႇဝႃႈၸိူင်ႉႁိုဝ်ၼႆ ၶႃႈၵေႃႈဢမ်ႇပေႃးႁူႉလီလီ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ၸိူဝ်ႉၵၢၼ်ၸၢတ်ႈ ၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈၼႆႉ မၼ်းယူႇတီႈၽူႈယႂ်ႇၵူၼ်းလူင်ႁဝ်းၶႃႈ မေႃဢုပ်ႇၶဝ်ႈဢွၵ်ႇၵၼ်ၵူၺ်း။ ပုၼ်ႈတႃႇၽၵ်းၵႃႇၵူၼ်းမိူင်းလႄႈ ၸုမ်းသင်ႇၶႃႇၸဝ်ႈလႄႈ လုၵ်ႈၼွင်ႉတပႄးၼၼ်ႉ ပႂ်ႉမုင်ႈမွင်းႁႂ်ႈၽူႈဢွၼ်ႁူဝ် ဢၼ်ၸႂ်ႉဢႃႇၼႃႇ ဢမ်ႇထုၵ်ႇမႅၼ်ႈၸွမ်းပၵ်းပိူင်တြႃးၼၼ်ႉ ၶဝ်ႈႁူမ်ႈဢုပ်ႇဢူဝ်းၵၼ် ၸိူင်ႉၼႆတေလီၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ ဢၼ်ၽၢႆႇၶၢဝ်ႇ SSPP သမ်ႉ ၶႂ်ႈၵၢဝ်ႇၼႄ ၽၵ်းၵႃႇၵူၼ်းမိူင်း ဢၼ်လႆႈၽၢတ်ႇဝၢၼ်ႈယၢၼ်မိူင်းမႃးႁေ မႃးႁဵတ်းၵၢၼ်ၵိၼ်ႁႃလဵင်ႉတွင်ႉယူႇၼႂ်းမိူင်းထႆးၼႆႉ ၵၢၼ်ၵိၼ်ယူႇၼႂ်းမိူင်းထႆးၼႆႉၼႆၸိုင် ၶႃႈႁဝ်းၵေႃႈပဵၼ်ဢၼ်ယူႇယၢပ်ႇ ၵိၼ်ယၢပ်ႇ ဢမ်ႇၸႂ်ႈဝၢၼ်ႈႁဝ်းမိူင်းႁဝ်း ယူႇႁိူၼ်းတိုၵ်း ယူႇႁိူၼ်းတႅၵ်ႇဢုတ်ႇတႅၵ်ႇဝႃး ၵေႃႈဢမ်ႇၵတ်းယဵၼ်တၢၼ်ႇယူႇႁိူၼ်းၶႃးမိူင်းႁဝ်းၼၼ်ႉၼႆ ဢၼ်ၼႆႉႁႂ်ႈပွင်ႇၸႂ်ပၼ်ၵူၼ်းမိူင်းတႆးႁဝ်းၶႃႈဢိတ်းၼိုင်ႈ။ ဢၼ်လႆႈဢွၵ်ႇမႃးႁႃၵိၼ်လဵင်ႉတွင်ႉယူႇၼႂ်းမိူင်းထႆးၼႆႉၼႆ ဢမ်ႇၸႂ်ႈဝႃႈ ႁဝ်းၶႃႈၶႂ်ႈပၢႆႈပႅတ်ႈမိူင်း ၶႂ်ႈၽၢတ်ႇဝၢၼ်ႈယၢၼ်မိူင်း ၶႂ်ႈဢဝ်လွင်ႈတၢင်းၵူဝ်လႆႈႁဵတ်းသိုၵ်းသေပၢႆႈ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ ၼႃႈႁိူၼ်းတႃယေးၽႂ်မၼ်းၵေႃႈ လူဝ်ႇလႆႈဢႃႇမၶၢမ်ႇႁင်းၽႂ်ႁင်းမၼ်းၼႆ ဢၼ်ၼႆႉၶႂ်ႈၽၢၵ်ႇထိုင်မုၵ်ႉၸုမ်း ဢၼ်ဝႃႈပဵၼ်တပ်ႉသိုၵ်းတႃႇႁဵတ်း တႃႇၵႅတ်ႇၶႄၵူၼ်းမိူင်း ဢမ်ႇၸႂ်ႈဝႃႈ ႁဝ်းၶႃႈဢမ်ႇလႆႈတူဝ်ထူပ်းမႃးလႄႈ မႃးသႄႉၼႄးၼႂ်းမုၵ်ႉၸုမ်း သူၸဝ်ႈၼၼ်ႉၼႆ ဢမ်ႇၸႂ်ႈၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈၽၢၵ်ႇၽၢင်ႉ ၶႂ်ႈပၼ်ၽၢင်ႉဢႅတ်ႉၼိုင်ႈၶႃႈၼေႃႈ။ သင်ဝႃႈ ၽူႈယႂ်ႇၵူၼ်းလူင် ၵေႃႉဢၼ်လႆႈသွၼ်ပၼ်လုၵ်ႈၼွင်ႉတပႄး ဢၼ်ငိုဝ်ႈငႃႉ ဢၼ်ဢႃႉ ဢၼ်ဢိုၼ်ဢိုဝ်ႈ သဝ်းၼၢဝ်း ဢမ်ႇႁူႉတီႈပွင်ႇ ဢမ်ႇႁူႉၵူၼ်းထဝ်ႈၵူၼ်းၵႄႇ ဢမ်ႇႁူႉဢသၢၵ်ႈယႂ်ႇဢသၢၵ်ႈလဵၵ်ႉ လႄႈမႃးႁႃပွင်ႉလႃႇဝႃႈႁင်းပိူၼ်ႈ ပိူၼ်ႈႁဵတ်းလွင်ႈမူၼ်ႈလွင်ႈၵျေႃႇၵေႃႈ ဢမ်ႇထုၵ်ႇႁူ ဢမ်ႇထုၵ်ႇတႃ မႅၼ်ႈၸႂ်ၸိူဝ်းၼၼ်ႉၼႆၶႃႈၼႃႇ။ ဢမ်ႇထုၵ်ႇႁူ ဢမ်ႇထုၵ်ႇတႃၵေႃႈ ပူၼ်ႉၵႂႃႇ ပိူၼ်ႈဢမ်ႇလႆႈၵႂႃႇယူႇၼိူဝ်ႁူဝ်သူသေလႄႈႁဵတ်း ဢမ်ႇလႆႈၵႂႃႇယူႇၼိူဝ်ႁူဝ်သူသေလႄႈလဵၼ်ႈၼႆၶႃႈၼေႃႈ။ ဢၼ်ၼႆႉ ဢမ်ႇၵဵဝ်ႇၵေႃႈ ပၼ်တၢင်းႁၼ်ထိုင်လီလီ။ ပေႃးလႆႈမႃးလႃႇမႃးပွင်ႉယဝ်ႉၼႆ သူတေၶိုၼ်ႈယႂ်ႇၵႂႃႇႁႃႉၼႆ မီးတႄႉၵူၼ်းၵိၼ်ၵူၼ်းႁေႃး ၵူၼ်းႁႂ်ႈသူၶႂ်ႈတၢႆလၢႆလၢႆ။ ဢၼ်ၼၼ်ႉ သူပ်းၵူၼ်းႁဝ်းၼႆႉ မၼ်းပဵၼ်သူပ်းၵိၼ်ၽိတ်ႉၵိၼ်ၵိုၵ်း။ ပေႃးဝႃႈ ၵေႃႉၼိုင်ႈၵိၼ်ႁေႃးၵႂႃႇယဝ်ႉ ပႆႇၵႃႈႁိုဝ် ၵေႃႉထီႉသွင်မႃးၵိၼ်ႁေႃးထႅင်ႈ ၵေႃႉထီႉသၢမ် ၵေႃႉထီႉသီႇ ၵေႃႉထီႉႁႃႈမႃး ပေႃးလႆႈထိုင် ၶဝ်ႈပၢင်တိုၵ်း ယိုဝ်းသိုၵ်းႁိုဝ် ဢမ်ႇယိုဝ်းသိုၵ်း ၶီႇၵႃးၵႂႃႇလၢႆလၢႆၵေႃႈ လႅပ်ႈတေပဵၼ်ၵႃးပိၼ်ႈတၢႆလႆႈၼႆ။ ဢၼ်ၼၼ်ႉမၼ်းပဵၼ်ဝႃႈ ၼႂ်းၵူၼ်းမိူၵ်ႈလႄႈ ပိူၼ်ႈဢမ်ႇယွၼ်းႁႂ်ႈမၼ်းယူႇၼႂ်းမိူင်းၵူၼ်းၼႆ ပဵၼ်ၸိူင်ႉၼႆၶႃႈၼႃႇ။ ဢၼ်တီႈၶႃႈႁဝ်းလႆႈလၢတ်ႈၵႂႃႇ မိူဝ်ႈဝႃးႁိုဝ် ၸဝ်ႈၶႃႈၼေႃႈ မိူဝ်ႈၼႂ်းဝၼ်းထီႉ 31 ၼၼ်ႉၶႃႈၼႃႇ တၢင်ႇဝႆႉတၢင်းၾဵတ်ႉပုၵ်ႉၶႃႈ ၸၢႆးဝၼ်း ဢၼ်တီႈမၼ်းလႃႇၼၼ်ႉၵေႃႈ မီးၵူၼ်းမႃးႁဵတ်း ပုင်ႇၽၢင်ႁၢင်ႈၶႃႈႁဝ်းၼႆၶႃႈၼေႃႈ ၵႂႃႇတတ်းတေႃႇၸိူင်ႉၼၼ်ၸိူင်ႉၼႆ ၶႃႈႁဝ်းလၢတ်ႈတႃႇသေႇဝႃႈ ၶႃႈႁဝ်းဢမ်ႇယၢမ်ႈၵႂႃႇဢဝ်ပုင်ႇၽၢင်ႁၢင်ႈၽႂ်သေ မႃးတတ်းတေႃႇႁႂ်ႈမၼ်းပဵၼ်လွင်ႈတၢင်းဢၼ် လီဝိူဝ်ႇလီၸၢၼ်ႈၸိူင်ႉၼၼ် ၶႃႈႁဝ်းဢမ်ႇမေႃႁဵတ်း။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းပၼ်ၽၢင်ႉၵႂႃႇလၢႆၵမ်းယဝ်ႉ တိုၵ်ႉမီးၵူၼ်းႁဵတ်းယူႇၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵူၼ်းႁဵတ်းၼၼ်ႉၵေႃႈ ဢမ်ႇၸႂ်ႈၽႂ်ၼႆၶႃႈၼေႃႈ။ ၸိုဝ်ႈဝႃႈဢမ်ႇႁူႉၸၵ်းၼႆၵေႃႈ ႁူႉၸၵ်းယူႇၶႃႈ ဢၢႆႈလွႆၶေႃ။ မိူဝ်ႈလဵဝ် ဢၢႆႈလွႆၶေႃၼႆႉ သမ်ႉယူႇၼႂ်းမုၵ်ႉၸုမ်း SSPP သေ ယူႇပဵၼ်ၽၢႆႇၶၢဝ်ႇ SSPP သေ သႄႉၼႄးၵူၼ်းမိူင်းထႆးလႄႈ ၵႂႃႇတတ်းတေႃႇပုင်ႇၸဝ်ႈယွတ်ႈသိုၵ်းႁိုဝ် ဢမ်ႇၼၼ် ၽူႈဢွၵ်ႇၶၢဝ်ႇ လၢႆႉသူတ်းတၢင်းၾဵတ်ႉပုၵ်ႉႁိုဝ်ၼႆ ဢၼ်ၼႆႉ ၵႂႃႇတတ်းတေႃႇႁဵတ်းၸိူင်ႉၼၼ်ၸိူင်ႉၼႆၼႆ ၼႂ်းမုၵ်ႉၸုမ်း SSPP သူၸဝ်ႈ ပေႃးၶႂ်ႈလႆႈလွင်ႈၽွမ်ႉႁူမ်ႈ ႁႂ်ႈလႆႈၸႂ်ၵူၼ်းမိူင်းၵွၼ်ႇၶႃႈၼႃႇ။ တီႈၶႃႈတေလၢတ်ႈၼႆႉ ဢမ်ႇၸႂ်ႈဝႃႈ ၵႂႃႇလႆႈၸႂ်လဝ်းပၢၼ်းယဝ်ႉ ၶိုၼ်းမႃးၶီႇၼဵၵ်းတဵၵ်းတဵင် ပေႉၵိၼ်ၵူၼ်းမိူင်း။ ဢၼ်သူၵႂႃႇလႆႈၸႂ်လဝ်းပၢၼ်းၼၼ်ႉ သူတေမီးငိုၼ်းၸႂ်ႉ၊ ၵူၺ်းၵႃႈ ဢၼ်သူဢမ်ႇလႆႈၸႂ်ၵူၼ်းမိူင်းၼၼ်ႉ သူတေသုမ်း လႄႈ တေပဵၼ်ၶီႈၶႃႈပိူၼ်ႈ။ လိူဝ်သေဝႃႈ ပဵၼ်ၶီႈၶႃႈပိူၼ်ႈၼႆ မၼ်းဢမ်ႇမီးသင်ၶႃႈၼႃႇ။ ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈႁဝ်းၶႃႈႁဵတ်းယူႇၸိူဝ်းၼႆႉ ဢမ်ႇၸႂ်ႈဝႃႈ ၵၢၼ်သုၵ်ႉၵၢၼ်ယုင်ႈ ၵၢၼ်ၸိူဝ်ႉၵၢၼ်ၶိူဝ်းၼႆႉ သင်ဝႃႈမၼ်းဢမ်ႇမီးလွင်ႈႁဵတ်းမိူၵ်ႈႁဵတ်းတိူၵ်ႈမႃး ဢွၼ်တၢင်းပေႃးၼႆၸိုင် ႁဝ်းၶႃႈၵေႃႈ ၵၢၼ်ဢွၵ်ႇၶၢဝ်ႇၼိူဝ်လႅင်းၼိူဝ်လၢႆး ႁႂ်ႈပိုၼ်ၽႄႈပၼ်ပီႈၼွင်ႉၵူၼ်းမိူင်း ႁႂ်ႈပေႃးႁူႉၼၼ်ႉၼႆ မၼ်းဢမ်ႇမီးမႃးၶႃႈ။ ၵွပ်ႈပိူဝ်ႈၼၼ်လႄႈ သူၸဝ်ႈပိၵ်ႉႁူပိၵ်ႉတႃ ၶၢဝ်းတၢင်း 60 70 ပီၼႆႉ ပႆႇၵႄႇၼႃႈၽၢၼ်ႉၸႂ် တေႁဵတ်းၼႆႁေ တေဢဝ်မၢၵ်ႇၵွင်ႈၼၼ်ႉ ပိၵ်ႉႁူပိၵ်ႉတႃ ပေႃႈမႄႈပီႈၼွင်ႉၵူၼ်းမိူင်းသေ ဢမ်ႇဢၢၼ်းပၼ်ၵူၼ်းမိူင်းဢွၵ်ႇမႃးပၼ်တၢင်းႁၼ်ထိုင် ဢမ်ႇဢၢၼ်းပၼ်ၵူၼ်းမိူင်းဢွၵ်ႇမႃးၼႄ လွင်ႈတၢင်းဢၼ်ၵူၼ်းမိူင်းလႆႈထူပ်းမႃး ဢၼ်ပူၼ်ႉမႃး ဢၼ်ပဵၼ်ယူႇၼႂ်းဝၼ်းမိူဝ်ႈၼႆႉၼႆႉ ဢၼ်ၼႆႉယူႇတီႈၵူၼ်းလူင် မုၵ်ႉၸုမ်းၽႂ်မုၵ်ႉၸုမ်းမၼ်း ႁၼ်ထိုင်ၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၵဝ်ၶႃႈၶႂ်ႈတုၵ်းယွၼ်းထႅင်ႈလွင်ႈၼိုင်ႈ ၼႂ်းမုၵ်ႉၸုမ်း SSPP ၶႃႈၼႃႇ။ ၼိုင်ႈ ၵူၼ်းသိုၵ်းဢွၼ်ႇၸၼ်ႉပႃႈတႂ်ႈ ယႃႇႁႂ်ႈၵူၼ်းသိုၵ်းဢွၼ်ႇ ၵူၼ်းသိုၵ်းႁူဝ်ထႅဝ်ၼၼ်ႉ ပေႉၵိၼ်ၼႃႇလႃႈၶႃႈ ၼႂ်းဝၼ်းမိူဝ်ႈၼႆႉ။ ယဝ်ႉၵေႃႈ ဢၼ်ၸၼ်ႉႁူဝ်ထႅဝ်ၼၼ်ႉၵေႃႈ ယႃႇႁႂ်ႈၽူႈၵုမ်းၵမ်ဢႃႇၼႃႇၼၼ်ႉ ပေႉၵိၼ်ၶဝ်ၼႃႇၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ယူႇၼႂ်းမုၵ်ႉၸုမ်း SSPP ၵေႃႈ လၢတ်ႈမႃးလၢႆၵေႃႉလၢႆၵမ်းယဝ်ႉလႄႈ ဢမ်ႇၸၢင်ႈၵႂႃႇတုၵ်းယွၼ်းတီႈလႂ် ဢမ်ႇၸၢင်ႈၵႂႃႇၶိုင်ဢၢင်ႈ တေတၢင်ႇတီႈလႂ်။ ပေႃးတၢင်ႇတီႈငဝ်ႈငုၼ်းၵေႃႈ တီႈႁဝ်းၶႃႈၼႆႉ တေယူႇယၢပ်ႇ။ ပေႃးဢမ်ႇတၢင်ႇၵေႃႈ ႁဝ်းၶႃႈထုၵ်ႇၶီႇၼဵၵ်းတဵၵ်းတဵင် မိပ်ႇငႅၼ်းႁဵတ်းၸိူင်ႉၼႆ။ မိူၼ်ၸိူင်ႉၼင်ႇ ၵဵပ်းၽွၼ်ႇယွၼ်းငိုၼ်းၸိူဝ်းၼႆႉ ႁဝ်းၶႃႈဢမ်ႇၶႂ်ႈႁဵတ်း ဢီးလူပေႃႈမႄႈပီႈၼွင်ႉၵူၼ်းမိူင်းယူႇၵေႃႈ ၵွပ်ႈပိူဝ်ႈဝႃႈ ဢမိင်ႉၽၢႆႇၼိူဝ်သင်ႇလူင်းမႃးၸိူဝ်းၼႆႉ ႁႂ်ႈၽၢႆႇမုၵ်ႉၸုမ်း SSPP ႁဵတ်းႁႂ်ႈမၼ်းၶၼ်ၽႆး မိူၼ်ၸိူင်ႉၼင်ႇ လူတ်ႉၸၢႆးဢေႃး တီႈႁၢႆလၢႆးၶႃႈၼၼ်ႉၶႃႈၼႃႇ။ ဢၼ်ၼၼ်ႉလႆႈငိုၼ်းသူးရၢင်းဝၼ်း တႃႇ 20 သႅၼ် ထိုင် 50 သႅၼ်ၼႆ ဝႆးၼႃႇၶႃႈ။ ပေႃးဝႃႈလႆႈငိုၼ်းသူးငိုၼ်းလၢပ်ႈၼႆ ပေႃးဢမ်ႇလႆႈငိုၼ်းသူးငိုၼ်းလၢပ်ႈၼႆ တၢင်ႇၵႂႃႇပဵၼ်ၶၢဝ်းတၢင်း 3 ပီ 4 ပီၵေႃႈ ပႆႇႁၼ်ၽွၼ်း ပႆႇႁၼ်လွင်ႈတၢင်းဢၼ်ၶိုပ်ႈၼႃႈမႃးၼႆလႄႈ ဢၼ်ၼႆႉမၼ်းပွင်ႇဝႃႈ မၼ်းပဵၼ်တၢင်းသွင်သဵၼ်ႈပႅတ်ႈၶႃႈယဝ်ႉ။ ပဵၼ်တၢင်းသဵၼ်ႈဢၼ်မီးငိုၼ်းလႄႈ ပဵၼ်တၢင်းသဵၼ်ႈဢၼ်ဢမ်ႇမီးငိုၼ်းၶႃႈႁႃႉၼႆ။ တၢင်းသဵၼ်ႈဢၼ်မီးငိုၼ်းၼၼ်ႉ သူၸဝ်ႈပႆၵႂႃႇၼႆႉ မၼ်းတေပဵၼ်လွင်ႈၶိုၼ်ႈယႂ်ႇႁိူဝ်ႈႁိူင်းၼႂ်းၼႃႈႁိူၼ်းသူယူႇ။ ၵူၺ်းၵႃႈဝႃႈ တၢင်းသဵၼ်ႈဢၼ်ဢမ်ႇမီးငိုၼ်းလႄႈ ၵူၼ်းပႂ်ႉမုင်ႈမွင်းသူ ပၼ်လွင်ႈၽဵင်ႇပဵင်းၼၼ်ႉၵေႃႈ တေမီးၼမ်ယူႇၼႆ။ ဢၼ်ၼႆႉသူၸဝ်ႈလိူၵ်ႈဢဝ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ ၵဝ်ၶႃႈဢွၵ်ႇမႃးလၢတ်ႈၼႆႉ ပုၼ်ႈသူၼ်ႇတူဝ်ၵဝ်ၶႃႈ ဢမ်ႇလႆႈၵိၼ်ငိုၼ်းလိူၼ် ဢမ်ႇလႆႈၵိၼ်လၵ်းၶႃႈၶွင်ၽႂ် လႆႈၵိၼ်ငိုၼ်းတူဝ်ၸဝ်ႈၵဝ်ႇ ၶၢႆႁႅင်းတူဝ်ၸဝ်ႈၵဝ်ႇ လႅၵ်ႈငိုၼ်းသေ ဢဝ်မႃးသႂ်ႇငိုၼ်းၽူင်း သၢင်ႈငိုၼ်းထူဝ်းရသပ်းသေ လၢတ်ႈၶၢဝ်ႇလၢတ်ႈငၢဝ်း ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် ပေႃးလႆႈႁူႉၶၢဝ်ႇႁူႉငၢဝ်း။ ၵႂႃႇ ၸိူင်ႉၼႆၼၼ်ႉၼႆ ၶဝ်ၵေႃႈ ၶတ်းၸႂ်သႂ်ႇႁႅင်းတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈ တီႈၶဝ်သမ်ႉၶတ်းၸႂ်သႂ်ႇႁႅင်းၼႆႉၼႆ သမ်ႉပဵၼ်လွင်ႈတၢင်းၽိတ်းလူင် တေႃႇမုၵ်ႉၸုမ်း ပဵၼ်မုၵ်ႉၸုမ်းဢၼ်ၼိုင်ႈ ပဵၼ်မုၵ်ႉၸုမ်း SSPP ၼႆၵေႃႈ လၢတ်ႈလႆႈၵမ်းသိုဝ်ႈၶႃႈၼႃႇ လၢတ်ႈလႆႈၵမ်းသိုဝ်ႈၶႃႈ။ မိူၼ်ၸိူင်ႉႁိုဝ်ၶႃႈ ၼႂ်းဝၼ်းမိူဝ်ႈၼႆႉ သူႁဵတ်းလွၵ်းလၢႆးပၢႆးမၢၵ်ႈမီး သမ်ႉပေႉၵိၼ်ၵူၼ်းမိူင်း ၶီႇၼဵၵ်းတဵၵ်းတဵင်ၵူၼ်းမိူင်း ပေႃးၶၢဝ်းပိူၼ်ႈတူဝ်ၵႂႃႇႁဵတ်းသူၼ် သူသမ်ႉၶႂ်ႈဢဝ်ထွၵ်ႇၶၢမ်ႇၸႃႇ။ ဢၼ်ၼႆႉ မိူင်းႁဝ်းၵေႃႈ မိူင်းတႆးႁဝ်း ႁဝ်းၵေႃႈယူႇမႃးတႄႇမိူဝ်ႈပၢၼ်ပူႇပၢၼ်မွၼ်ႇႁဝ်း တီႈၽင်ႁူၵ်ႉၽင်ႁႄႇႁဝ်းၼၼ်ႉ တေလႆႈဢဝ်ႁဵတ်းသင်မၼ်းၶႃႈ လွၵ်ႇ လိၵ်ႈထွၵ်ႇၶၢမ်ႇၸႃႇၼၼ်ႉ ႁဝ်းၵူၼ်းမိူင်းၼၼ်ႉ ဢမ်ႇၸႂ်ႈၵူၼ်းပိုၼ်ႉတီႈယဝ်ႉၶႃႈႁႃႉ။ ႁဝ်းၶႃႈၵူၼ်းမိူင်းၼၼ်ႉ ပဵၼ်ၵူၼ်းတၢင်ႇဝၢၼ်ႈတၢင်ႇမိူင်းမႃးယူႇယဝ်ႉၶႃႈႁႃႉၼႆ။ မိူၼ်ၸိူင်ႉၼင်ႇ ၼမ်ႉလၢၼ်ႈ သီႇပေႃႉ ၵျွၵ်ႉမႄးၼႆႉ လႃႈသဵဝ်ႈ သႅၼ်ဝီၼႆႉ ၸွင်ႇသူၸဝ်ႈႁတ်းတူတ်ႇသွပ်ႇၶႃႈ ဝႃႈၵူၼ်းမီးဢၼ်ၶဝ်မႃးႁဵတ်းႁိူၼ်းႁိုဝ်ၵူႈတႅၵ်ႈဝႃႈၼၼ်ႉ ၸွင်ႇတႆးတႆးၶႃႈ ၸွင်ႇၸႂ်ႈၸိူဝ်ႉၸၢတ်ႈတႆးၶႃႈ ၸွင်ႇလၢတ်ႈၵႂၢမ်းတႆးမေႃၶႃႈ။ ဢၼ်ၼႆႉ ၸွင်ႇသူၸဝ်ႈႁတ်းထတ်းသၢင်တူၺ်းၶႃႈ။ ပေႃးပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး ႁဵတ်းၵိၼ်ၵၢၼ်သူၼ်ၵၢၼ်ႁႆႈၵၢၼ်ၼႃးၼႆႉ ငိုၼ်း 1000 ၵူၺ်းၵေႃႈ ပေႃးဢမ်ႇမီးၼၼ်ႉၼႆ မၼ်းၵိၼ်းၸႂ်ၶဝ်ၼႃႇ တေလၢတ်ႈၼႄႁေ။ ပေႃးၵႂႃႇသမ်ႉဝႃႈဢဝ်လိၵ်ႈ လွၵ်းလိၵ်ႈထွၵ်ႇၶၢမ်ႇၸႃႇၼၼ်ႉ သမ်ႉတေလႆႈသဵင်ႈငိုၼ်း ၼိုင်ႈၵေႃႉ 3000 ထိုင် 5000။ ဢၼ်ၼႆႉ ၵဝ်ၶႃႈဢမ်ႇပႆႇပွင်ႇၸႂ်ဝႃႈ သင်ဝႃႈၵႂႃႇယဝ်ႉ ပူၼ်ႉၶၢဝ်းယၢမ်း ပၼ်ၶၢဝ်းတၢင်း 6 ဝၼ်းႁိုဝ် ဢမ်ႇၼၼ် 3 ဝၼ်းႁိုဝ်ၼႆ ပေႃးပူၼ်ႉၵႂႃႇၼၼ်ႉသမ်ႉ တေပေႃႉတၢမ်ႇထႅင်ႈ ဢၼ်ဝႃႈၼၼ်ႉ မၼ်းပွင်ႇဝႃႈၸိူင်ႉႁိုဝ်ၶႃႈ။ ၵဝ်ၶႃႈၼႆႉ ပဵၼ်ၵူၼ်းမိူင်းၸႅတ်ႈၸၢင်ႇၶႃႈ။ ၵဝ်ၶႃႈဢမ်ႇလႆႈသႂ်ႇသိူဝ်ႈၶူဝ်းသိုၵ်းၶူဝ်းလၢႆးသေပွၵ်ႈ။ ၵဝ်ၶႃႈၵေႃႈ ဢမ်ႇပႆႇလႆႈယဵပ်ႇၼႂ်းပိုၼ်ႉတီႈ RCSS ႁိုဝ် သိုၵ်းၶူဝ်းလၢႆးသေပွၵ်ႈ။ ၵဝ်ၶႃႈႁဵတ်းမႃးႁႃၵိၼ် တႃႇႁႃလဵင်ႉတွင်ႉၵဝ်ၶႃႈ ယူႇၼႂ်းမိူင်းထႆးၼၼ်ႉၵူၺ်း။ ၵွပ်ႈပိူဝ်ႈၼၼ်လႄႈ ၼႂ်းမိူင်းထႆးၼႆႉ ၵွပ်ႈပိူဝ်ႈပိူၼ်ႈႁဵတ်းသင်လႃႇ ပေႃးႁဝ်းႁဵတ်းၵၢၼ်လီ ပေႃးႁဝ်းဢမ်ႇႁဵတ်းၵၢၼ်မိူၵ်ႈၼႆ ႁဝ်းၵေႃႈတေဢမ်ႇၺႃးပိူၼ်ႈဝႃႈ ႁဝ်းၵေႃႈတေဢမ်ႇၺႃးပိူၼ်ႈသႄႉ ႁဝ်းၵေႃႈတေဢမ်ႇဝႃႈ ၺႃးပိူၼ်ႈတီႉၺွပ်းၸပ်းၵုမ်း။ ၵွပ်ႈၼၼ်လႄႈ ႁဝ်းၶႃႈႁဵတ်းၵၢၼ်လွင်ႈလီၵႂႃႇတၢင်းၼႃႈၼၼ်ႉၼႆ တေပဵၼ်ၽွၼ်းလီပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း။ ၸႃႉဢၼ်မႃးႁဵတ်းႁၢႆႉယူႇၼၼ်ႉၼႆ ၸႃႉဢၼ်မႃးႁႃလမ်းၽိတ်းလမ်းၽၼ်းပိူၼ်ႈယူႇၼႂ်းမိူင်းထႆး ၵမ်ႈၽွင်ႈသမ်ႉပဵၼ်ၸႂ်ၶူဝ်းၶဵဝ် SSPP သေ ဢမ်ႇႁူႉတီႈပွင်ႇဝႃႈ ပိူၼ်ႈပွင်ႉလႃႇ ပိူၼ်ႈပွင်ႉလႃႇ SSPP သေ ၽိတ်းၸႂ် ၵူၺ်းၵႃႈ ဢမ်ႇမေႃထတ်းသၢင်။ ဢၼ်ပိူၼ်ႈလၢတ်ႈၼၼ်ႉ ပဵၼ်လွင်ႈတႄႉႁႃႉ၊ ဢၼ်ပိူၼ်ႈဝႃႈၼၼ်ႉ ပဵၼ်လွင်ႈယၢပ်ႇၽိုတ်ႇႁႃႉ၊ ဢၼ်ပိူၼ်ႈတုၵ်ႉၶၼၼ်ႉ ပဵၼ်လွင်ႈတၢင်းၵိၼ်းၸႂ်ၸိူင်ႉႁိုဝ်ၼႆ ၶဝ်ဢမ်ႇယၢမ်ႈထတ်းသၢင်တီႈၼႆႈၼႃႇ။ ၶဝ်ဢမ်ႇယၢမ်ႈထတ်းသၢင်တီႈၼႆႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၶႂ်ႈႁူႉဝႃႈ ၵၢၼ်ၸိူဝ်ႉၵၢၼ်ၸၢတ်ႈၼႆႉ တေလၢတ်ႈဢဝ်ဢွၵ်ႇသူပ်းၵူၺ်းၶႃႈၼႄႇ။ တူဝ်ထူပ်းလူင်းမိုဝ်းၼၼ်ႉ တေဢမ်ႇႁဵတ်းလီတေႃႇၵူၼ်းမိူင်းယဝ်ႉၶႃႈၼႄႇ။ ဢၼ်ၼႆႉ ၶႃႈႁဝ်းၶႂ်ႈႁူႉၶဝ်ၼႃႇ၊ ၶႃႈႁဝ်းၶႂ်ႈႁူႉၶႃႈ။ ၵၢၼ်တီႈဢၼ်သူၸဝ်ႈလၢတ်ႈဝႃႈ ႁဝ်းဢမ်ႇလႆႈဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉၼႆ ဢဝ်ႁူမ်ႇလူမ်ႈၵေႃႈ မၼ်းပဵၼ်သင်ၶႃႈ။ ၵူၺ်းၵႃႈ ၵူၼ်းမိူင်းပိုၼ်ႉတီႈႁိုဝ် ၵူၼ်းၼႂ်းတပ်ႉၸုမ်း SSPP ၼၼ်ႉ ပဵၼ်ၵူၼ်းဢၼ်ႁူႉလီႁၼ်လီသေပိူၼ်ႈၶႃႈ။ ၵွပ်ႈပိူဝ်ႈၵမ်ႈပႃႈၼမ်တႄႉ ဢၼ်ႁူႉလီႁၼ်လီၼၼ်ႉ တေပဵၼ်ၼႂ်းမုၵ်ႉၸုမ်းၶႃႈၼႃႇ။ ၵူၼ်းၼႂ်းမုၵ်ႉၸုမ်းၼၼ်ႉ ၵွပ်ႈသင်လႄႈ ၶဝ်ဢမ်ႇၶႂ်ႈႁႂ်ႈမၼ်းပဵၼ်ၸိူင်ႉၼၼ်လႃႇ။ ပေႃးႁဵတ်း ႁုင်ယႃႈတူမ်ႈယႃႈ ပေႃးဝႃႈ ၵႂႃႇမိုတ်ႈပူႇၵၢင်ႉပူႇႁဵင်ႁိုဝ်ၼႆ တေဢဝ်ယႃႈၼၼ်ႉ ၵႂႃႇဢၢပ်ႈပၼ် ၵႂႃႇဢၢပ်ႈပၼ်ပူႇၵၢင်ႉပူႇႁဵင် ဢမ်ႇႁဵတ်းၵေႃႈဢမ်ႇလႆႈ။ ပေႃးဝႃႈ ၵႂႃႇၶၢႆဢမ်ႇလႆႈ သမ်ႉမႃးတေထူပ်းတၢင်းယၢပ်ႇၽိုတ်ႇလႄႈ ၵူၼ်းၸိူဝ်းၼၼ်ႉၵေႃႈ ဢမ်ႇၶႂ်ႈႁဵတ်းၵေႃႈ ၵႃႈလႆႈႁဵတ်းၼႆ။ ဢၼ်ၼႆႉ ၼႂ်းၸႄႈဝဵင်းမိူင်းၼွင်ၼႆႉ မီးမႃးၼမ်ၼႃႇယဝ်ႉၶႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ဢၼ်ဢဝ်မႃးၶၢႆၼၼ်ႉ သမ်ႉၶၢႆပၼ်ၵူၼ်းဝၢၼ်ႈၵူၼ်းမိူင်း။ ပေႃးၶၢႆပၼ်ၵူၼ်းဝၢၼ်ႈၵူၼ်းမိူင်း ၵိၼ်ယဝ်ႉယွင်ႇယဝ်ႉၼႆ သမ်ႉၼႄဝႃႈ ပဵၼ်ၽႂ်ၵေႃႉၶၢႆ ပဵၼ်ၵေႃႉလႂ်ၶၢႆပၼ်မၼ်းၼႆ ၵေႃႉဢၼ်ၵိၼ်လႄႈယွင်ႇၼၼ်ႉ သမ်ႉထုၵ်ႇဢဝ်တၢႆ၊ ၵူၼ်းတီႈဢၼ်ၶၢႆၼၼ်ႉ သမ်ႉထုၵ်ႇပၼ်တၢမ်ႇ။ ဢၼ်ၼႆႉလႄႈ မၼ်းပဵၼ်လွင်ႈတၢင်းယၢပ်ႇၽိုတ်ႇလူင် ၵူၼ်းမိူင်းႁဝ်းၶႃႈတႄႉတႄႉၶႃႈ ၼႂ်းဝၼ်းမိူဝ်ႈၼႆႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ပူႇၵၢင်ႉပူႇႁဵင် ၵမ်းၼႆႉ ပူႇၵၢင်ႉပူႇႁဵင်ႁိုဝ် ႁူဝ်ၼႃႈဢိူင်ႇ ၵွၼ်းဢိူင်ႇၶဝ်ၸိူဝ်းၼႆႉ ယူႇတီႈၶဝ်ပဵၼ်ၵူၼ်းလူင် တႃႇတေၸွႆႈထႅမ်ၵူၼ်းၼႂ်းဝၢၼ်ႈၼႂ်းဢိူင်ႇၼၼ်ႉသေ တေလႆႈတူၵ်းတၢင်းတုၵ်ႉၶယၢပ်ႇၽိုတ်ႇၸိူင်ႉႁိုဝ် ယူႇၼႂ်းၼႃႈတီႈသိုၵ်းလၢႆမူႇလၢႆၸုမ်းၼၼ်ႉသေ တေလႆႈၵူဝ်လႄႈ တေႁဵတ်းတႃႇပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉၼႆ ၵဝ်ၶႃႈလီယုၵ်ႉယွင်ႈဝႃႈ ၵွၼ်းဢိူင်ႇ ပူႇၵၢင်ႉ ၵွၼ်းဢိူင်ႇ ပူႇႁဵင်ၶဝ်ၸိူဝ်းၼႆႉ လီလႆႈယုၵ်ႉယွင်ႈၶဝ်သေ တပ်ႉသိုၵ်းၵွၼ်ႇၶဝ် ပေႃးတီႈတႄႉတႄႉမၼ်းၶႃႈၼႃႇ။ ႁဵတ်းသင်လႄႈ လီလႆႈယုၵ်ႉယွင်ႈၶဝ်ၸိူဝ်းၼႆႉလႃႇၼႆ ၶဝ်ၸိူဝ်းၼႆႉ ဢမ်ႇလႆႈၵမ်ၵွင်ႈၶႃႈ။ ၶဝ်ၸိူဝ်းၼႆႉ ဢမ်ႇလႆႈၵိၼ်လၵ်းၶႃႈငိုၼ်းလိူၼ်ၶႃႈၼႃႇ။ ၶဝ်ၶႃႈ ၶဝ်ဢမ်ႇလႆႈၵိၼ်လၵ်းၶႃႈငိုၼ်းလိူၼ် ၶဝ်ၵေႃႈဢမ်ႇလႆႈၵဵပ်းၶွၼ်ႇၵူၼ်းမိူင်းၶႃႈ။ မိူၼ်ၸိူင်ႉပူႇၵၢင်ႉ ပူႇႁဵင် ၵွၼ်းဢိူင်ႇၶဝ်ၸိူဝ်းၼႆႉ ၵမ်းၼႆႉ ၵဝ်ၶႃႈတေယုၵ်ႉယွင်ႈၸိူင်ႉႁိုဝ်လႃႇၼႆ မိူၼ်ၸိူင်ႉၼင်ႇ သိုၵ်းၸုမ်းလႂ်မႃးၵေႃႈ ၶဝ်ဢုပ်ႇလႆႈၵူႈၸုမ်း။ သိုၵ်းၸုမ်းၼၼ်ႉမႃး ဢမ်ႇထုၵ်ႇမႅၼ်ႈၸုမ်းၼၼ်ႉၵေႃႈ ၶဝ်ဢုပ်ႇလႆႈ၊ သိုၵ်းၸုမ်းၼႆႉမႃး ဢမ်ႇမႅၼ်ႈၸုမ်းၼႆႉၵေႃႈ ၶဝ်ဢုပ်ႇလႆႈ။ ၵွပ်ႈပိူဝ်ႈၼၼ်လႄႈ မိူၼ်ၸိူင်ႉ ပူႇၵၢင်ႉ ပူႇႁဵင် ၵွၼ်းဢိူင်ႇၶဝ်ၸိူဝ်းၼႆႉ လီလႆႈယုၵ်ႉယွင်ႈၶဝ်ပဵၼ် ၽူႈၵတ်ႉၶႅၼ်ႇ လူင်ႉလႅၼ်ႇၵၢၼ်မိူင်းၵၢၼ်သိုၵ်းလူင် ၼႂ်းမိူင်းတႆးႁဝ်းၶႃႈတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ၼႂ်းမုၵ်ႉၸုမ်းသိုၵ်းၼၼ်ႉ သမ်ႉၸႂ်ႉဢႃႇၼႃႇမၢၵ်ႇၵွင်ႈသေ တႃႇတေၶီႇၼဵၵ်းတဵၵ်းတဵင် ပေႉၵိၼ်ဝိပ်ႇငႅၼ်းၶဝ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈသင်လႄႈ ၶႃႈလၢတ်ႈဝႃႈၼၼ်လႃႇၼႆ ၼႂ်းၼႃႈတီႈဢၼ်ယူႇ ၼႃႈတီႈသွၼ်ႉၵၼ် မိူၼ်ၸိူင်ႉၼင်ႇ RCSS လႄႈ SSPP ၵမ်းၼၼ်ႉၸုမ်းၼႆႉ ၵမ်းၼၼ်ႉၸုမ်းၼႆႉ မိူၼ်ၸိူင်ႉၼင်ႇ UWSA ၼႂ်းသၢမ်ၸုမ်းၼႆႉၶႃႈၼႃႇ။ မိူၼ်ၸိူင်ႉၼင်ႇ RCSS ဢမ်ႇႁဵတ်းၵေႃႈ မိူၼ်ၸိူင်ႉၼင်ႇ SSPP တၢင်ႇထိူမ်ၵေႃႈ ႁႂ်ႈၵူၼ်းမိူင်းတၢႆယဝ်ႉ။ မိူၼ်ၸိူင်ႉၼၼ် ၼႂ်းၸုမ်း SSPP ၼႆႉသမ်ႉ ယူႇၵၼ်လၢႆမူႇလႄႈ သမ်ႉမႃးႁူမ်ႈၵၼ်ပဵၼ်ၸုမ်းလဵဝ်ၼၼ်ႉၼႆႉ မၼ်းပဵၼ်သွင်မူႇလႄႈ သမ်ႉမႃးႁူမ်ႈၵၼ်ပဵၼ်ၸုမ်းလဵဝ်ၶႃႈၼႃႇ။ ပေႃးဝႃႈမႃးႁူမ်ႈၵၼ် ပဵၼ်သွင်မူႇယဝ်ႉ မႃးႁူမ်ႈၵၼ်ပဵၼ်ၸုမ်းလဵဝ် ၵမ်းၼႆႉ ၶူဝ်းၶဵဝ်ၼင်ႇၵၼ်ၼႃႇ။ ၵူၺ်းၵႃႈ တၢင်းၼႂ်းမၼ်းၼၼ်ႉ ဢမ်ႇၸႂ်ႈၸိူဝ်ႉၸၢတ်ႈလဵဝ်ၵၼ်၊ ၵူၺ်းၵႃႈ ပဵၼ်ၸၢဝ်းၶိူဝ်းၼႂ်းမိူင်းတႆးမိူၼ်ၵၼ်။ ဢၼ်ၼႆႉၶႃႈ ၵမ်းၼႆႉ ပူႇၵၢင်ႉ ပူႇႁဵင် ၵွၼ်းဢိူင်ႇၶဝ်ၸိူဝ်းၼႆႉ ထၢမ်ဝႃႈ ၶဝ်ၶႂ်ႈႁဵတ်းၼႃႇႁႃႉၼႆ ၶဝ်ၶႂ်ႈႁဵတ်း။ ၵွပ်ႈပိူဝ်ႈ ပေႃးၶဝ်ဢမ်ႇႁဵတ်းၵေႃႈ ၵူၼ်းဝၢၼ်ႈၵူၼ်းသူၼ် ၼႂ်းဢိူင်ႇၼႂ်းဝၢၼ်ႈၸိူဝ်းၼၼ်ႉ တေၵႂႃႇပိုင်ႈဢိင်ၸႂ်ယႂ်ႇၽႂ်၊ တေၵႂႃႇပိုင်ႈဢိင်ဢုပ်ႇဢူဝ်းၽႂ်။ ဢၼ်ၼႆႉလႄႈ ၶဝ်လႆႈဢဝ်ၵၢင်ၸႂ်ၵူၼ်းဝၢၼ်ႈသေ မႃးပၼ်ၶႅပ်းၵၢင်ၸႂ်တီႈၶဝ် လႄႈ ၸင်ႇလႆႈပဵၼ် ႁူဝ်ၼႃႈၵေႃႉဢၼ်တေဢုပ်ႇဢူဝ်းလွင်ႈၵၢၼ်ၵူႈလွင်ႈလွင်ႈ ပဵၼ်တူဝ်တႅၼ်းၶွင်ၵူၼ်းၼႂ်းဝၢၼ်ႈၼႂ်းဢိူင်ႇ ၼႂ်းၸႄႈဝဵင်းၼၼ်ႉလႄႈ ၸင်ႇလႆႈဝႃႈ ပူႇၵၢင်ႉ ပူႇႁဵင် ၵွၼ်းဢိူင်ႇ ပဵၼ်ၽူႈမီးၵၢၼ်ၵတ်ႉၶႅၼ်ႇ လူင်ႉလႅၼ်ႇၵၢၼ်မိူင်းၵၢၼ်သိုၵ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ၶဝ်ဢမ်ႇမီးၵွင်ႈ မၼ်းပဵၼ်မၢင်ၵေႃႉဝႆႉၶႃႈ။ ပေႃးဝႃႈၵွၼ်းဢိူင်ႇမၢင်တီႈမၢင် ဢၼ်ၼႆႉၼႆႉ ၵႂႃႇပဵၼ်ၸႂ်ၽၢႆႇၼၼ်ႉ ၶိုၼ်းၸင်းၵူၼ်းမိူင်းၶိုၼ်း ဢၼ်ၼၼ်ႉမၼ်းပဵၼ်ၵမ်ႉဢေႇဝႆႉၶႃႈၼႃႇ ၵမ်ႉဢေႇဝႆႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈၶႂ်ႈၽၢၵ်ႇထိုင်တီႈၼႆႈဢိတ်းၼိုင်ႈ။ ၵူၼ်းမိူင်းလႄႈ ဢၼ်လႆႈတူၵ်းတၢင်းတုၵ်ႉၶယၢပ်ႇၽိုတ်ႇၼၼ်ႉ တွင်းသူၸဝ်ႈႁူႉၶႃႈၼႄႇ၊ ၶဝ်ၵိၼ်းၸႂ်တၢၼ်ႇႁိုဝ်၊ ၶဝ်ယၢပ်ႇၽိုတ်ႇတၢၼ်ႇႁိုဝ်၊ ဢၼ်ၼႆႉၶဝ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈတုၵ်ႉၶယၢပ်ႇၽိုတ်ႇတၢၼ်ႇႁိုဝ် ဢၼ်ဝႃႈၼၼ်ႉ ၶဝ်ဢမ်ႇယၢမ်ႈႁူႉၶႃႈလူး ၸုမ်းယိပ်းၵွင်ႈၵၢင်ႇၼႆႉ။ ပေႃးဝႃႈၼႄးၸုမ်းယိပ်းၵွင်ႈၵၢင်ႇ သမ်ႉတေၽိတ်းၸႂ်ထႅင်ႈ၊ ၽႂ်လႂ်ႁဵတ်းလီ ယႃႇပေၽိတ်းၸႂ်ၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၼိၵ်ႈၸၵ်းၵူၼ်းမိူင်းလႄႈ ပေႉၵိၼ်ယွၼ်း ဢၼ်ဢဝ်တီႈၵူၼ်းမိူင်းၼၼ်ႉ ၵိုတ်းဢီႈသင်လႃႇၼႆ ဢၼ်ဝႃႈပဵၼ်တပ်ႉသိုၵ်းၼၼ်ႉ ဢၼ်တီႈဢမ်ႇဢဝ်တီႈၵူၼ်းမိူင်းၼၼ်ႉ ၵိုတ်းဢီႈသင်လႃႇၼႆ ၵိုတ်းၶီႈဝႆႉၶႃႈၼႃႈ၊ ၵိုတ်းၶီႈဝႆႉ တီႈဢၼ်ၶဝ်ဢမ်ႇဢဝ်ၼၼ်ႉ။ ၵိုတ်းၶီႈဝႆႉ ၵိုတ်းၶီႈလႄႈယဵဝ်ႈဝႆႉ၊ ယဵဝ်ႈၵေႃႈတင်းဢဝ်။ ပေႃးႁႃငိုၼ်းဢမ်ႇလႆႈ ပေႃးၼႆၸိုင် တေႁႃလွင်ႈတၢင်းဢၼ်ဝႃႈ ၵူတ်ႇၸႅတ်ႈယဵဝ်ႈထႅတ်ႈ ၵူတ်ႇၸႅတ်ႈယဵဝ်ႈ ဢၼ်ဝႃႈၼၼ်ႉ တွင်းၽႂ်ၵိၼ်ယႃႈသူသမ်ႉယႃႈဢၼ်ဝႃႈၼၼ်ႉ။ ယႃႈမႃႉတဵမ်ဝၢၼ်ႈတဵမ်မိူင်း ပေႃးတႃႇၼၼ်ႉ တေဢမ်ႇမီးၵူၼ်းသူၵူၼ်းၵိၼ်ၼၼ်ႉ မၼ်းပဵၼ်လႆႈၶႃႈလူး။ ပေႃးသူၶႂ်ႈပိၵ်ႉၼႆ ပိၵ်ႉပႅတ်ႈႁူင်းတူမ်ႈယႃႈႁုင်ယႃႈ ဢၼ်ယူႇဝႆႉၼႂ်းမိူင်းတႆးၼၼ်ႉၶႃႈလႄႈ မၼ်းတေႁိုဝ်မီးၶႃႈၼႃႈ၊ မၼ်းတေႁိုဝ်မီး။ ၵူၼ်းၵိၼ် ၵေႃႉလႂ်ၵိၼ် ပၼ်တၢမ်ႇလႄႈ၊ ၵေႃႉလႂ်ၶၢႆ ဢဝ်တၢႆပႅတ်ႈလႄႈ။ ဢၼ်ၼႆႉသမ်ႉ ၸႂ်ႈၸိူင်ႉၼၼ်ၶႃႈဢေႃႈ။ ၵေႃႉလႂ်ၵိၼ်ဢဝ်တၢႆ ၵူၼ်းၶၢႆပၼ်တၢမ်ႇ ဢဝ်ငိုၼ်းမႃးသၢင်ႈ သႂ်ႇသၢင်ႈပၼ်ၶဝ် ၵႃႈၼၼ်ႉၵူၺ်းၶႃႈလႄႈ။ ဢၼ်တုၵ်ႉၶၼၼ်ႉ ဢမ်ႇၸႂ်ႈၵူၼ်းၵိၼ်ၶႃႈ၊ သမ်ႉတေပဵၼ်ၵူၼ်းၶၢႆ ၵူၼ်းပွႆႇၶဝ်ၵမ်းၼႆႉ။ ၵူၼ်းၵိၼ်သမ်ႉဝႃႈဢဝ်တၢႆပႅတ်ႈ၊ ၵူၼ်းၶၢႆသမ်ႉဝႃႈလႆႈငိုၼ်းလႄႈ တေပွႆႇပၼ်ၶိုၼ်း။ ဢၼ်ၼႆႉၶႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ၊ ဢၼ်ၼႆႉၶႃႈ ႁဵတ်းၵၢၼ်ႁႂ်ႈမၼ်းထုၵ်ႇမႅၼ်ႈၸွမ်းတြႃး။ ၵဝ်ၶႃႈၵေႃႈ ၵိူတ်ႇမႃးတႃႇဢသၢၵ်ႈယႂ်ႇတၢၼ်ႇၼႆႉယဝ်ႉ၊ ပႆႇႁူႉတီႈပွင်ႇ ပႆႇႁူႉတီႈၶႅင် ပႆႇႁူႉတီႈၸႅင်ႈလႅင်း။ ၵၢၼ်သိုၵ်းၵၢၼ်မိူင်းၼႂ်းမိူင်းႁဝ်းၼႆႉ ၵဝ်ၶႃႈၵၢင်မူတ်းၶႃႈ။ ပေႃးၵဝ်ၶႃႈလႆႈမႃးလဵပ်ႈႁဵၼ်းတူၺ်းမိူင်းပိူၼ်ႈၼႆ ၸီးၵၢၼ်းမိူင်းပိူၼ်ႈၼႆ ၸီးၵၢၼ်းမိူင်းႁဝ်းၼႆႉ မိူင်းႁဝ်းၼႆႉ မၼ်းမီးၸီးၵၢၼ်းၶႃႈ။ ၽႂ်မီးဢႃႇၼႃႇ ၽႂ်ၵမ်ၵွင်ႈၵေႃႈ မၼ်းပဵၼ်ၶုၼ်ၵၼ်ၼၼ်ႉၵူၺ်း။ ဢၼ်ၼႆႉၵူၺ်းၶႃႈ။ မိူင်းပိူၼ်ႈၼႆႉ ပေႃးပဵၼ်မိူင်းဢၼ်ၵွၼ်းၶေႃ ပေႃးၼႆၸိုင် ၵႃႈမၼ်းၶႂ်ႈယိပ်းၵွင်ႈၶႃႈ၊ ၵႃႈမၼ်းၶႂ်ႈမီးဢႃႇၼႃႇၶႃႈ။ ၵူၼ်းဢၼ်မီးဢႃႇၼႃႇသေၶဝ်ၼၼ်ႉ သမ်ႉပဵၼ်ၵူၼ်းမိူင်းၶဝ်။ ဢၼ်ၼႆႉၶႃႈၼႃႈ၊ ပေႃးႁဝ်းၶႃႈမႃးလဵပ်ႈႁဵၼ်းတူၺ်းၸိူင်ႉၼႆၼႆႉ မၼ်းလီယူႇၶႃႈ မိူင်းတႆး။ ဢၼ်ၵူၼ်းမိူင်းတႆးႁဝ်းၶႃႈ ပၢႆး ဢၼ်ၵူၼ်းမိူင်းတႆးႁဝ်းၶႃႈ ပႅတ်ႈၶူဝ်းၶွင် ႁိူၼ်းယေး ဢုတ်ႉၸႃႇပိတ်ႉၸေး ၵူႈလွင်ႈလွင်ႈသေ ပၢႆႈၼၼ်ႉၼႆႉ မၼ်းၸႂ်ႈတၢင်းၽိတ်းၵူၼ်းမိူင်းၶႃႈ။ မၼ်းပဵၼ်တၢင်းၽိတ်းၸုမ်းမိူၵ်ႈလိူင်ႇၵမ်ၵွင်ႈသေ တႃႇတေပေႉၵိၼ်ၵူၼ်းမိူင်း ဢမ်ႇၸႂ်ႈၵႅတ်ႇၶႄဝၢၼ်ႈမိူင်းၶႃႈ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶူးၶိုၼ်းၵႂႃႇထတ်းတူၺ်းၶႃႈလႄႈၼႃႈ။ ပေႃးသူၶႂ်ႈဢၼ်တူဝ်ယၢင်ႇ ပေႃးဢၼ်ႁႂ်ႈႁႄႉၵင်ႈၵႅတ်ႇၶႄပၼ်တႄႉတႄႉၼႆ မိူၼ်ၸိူင်ႉလွႆ ၶၢင် ၵူဝ်းၵၢင်ႉ ဝႃႉ ၶဝ်ၸိူဝ်းၼႆႉ ၶဝ်ၸိူဝ်းၼႆႉ တေဢမ်ႇလႆႈထွမ်ႇၵႂၢမ်းၸီႉသင်ႇ ၵူၼ်းဢၼ်ပဵၼ်ၸၢဝ်းၶိူဝ်းၼႂ်းမိူင်းတႆးၶႃႈ။ မိူၼ်ၸိူင်ႉ SSPP ပဵၼ်မုၵ်ႉၸုမ်းတပ်ႉသိုၵ်းၸိုင်ႈတႆး ပဵၼ်တပ်ႉသိုၵ်းၸၢဝ်းၶိူဝ်းယႂ်ႇၼႂ်းမိူင်းတႆး ၵူၺ်းၵႃႈ ဢမ်ႇလႆႈပေႉၵိၼ်ၽႂ်။ ၵူၺ်းၵႃႈ မိူဝ်ႈလဵဝ်သမ်ႉ ၵႂႃႇယွမ်းပဵၼ်ၶီႈၶႃႈၵူၼ်းၸၢဝ်းၶိူဝ်းဢွၼ်ႇၼၼ်ႉ ၸုမ်းသိုၵ်းၸၢဝ်းၶိူဝ်းဢွၼ်ႇၼၼ်ႉ ၵဝ်ၶႃႈဢမ်ႇပွင်ႇၸႂ်တီႈၼႆႈထႅင်ႈလွင်ႈၼိုင်ႈ။ မိူၼ်ၸိူင်ႉၼင်ႇ ၸုမ်းၶဝ်ၸိူဝ်းၼၼ်ႉၼႆႉ မိူၼ်ၸိူင်ႉၼင်ႇ ဝႃႉ UWSA လႄႈ MNDAA ၼႆႉ လႆႈႁပ်ႉၶေႃႈၸီႉသင်ႇတီႈၶႄႇတင်းပိုၵ်းၶႃႈ။ ၵမ်းၼႆႉ ဢၼ်တေယၢပ်ႇၽိုတ်ႇလႄႈ ဢၼ်တေတူၵ်းၵိၼ်းၼႆႉ သမ်ႉတေပဵၼ်ၶၢင်ၶႃႈ။ ပေႃးၶၢင်ၼႆႉ ဢမ်ႇယွမ်းႁူမ်ႈမိုဝ်းၸွမ်း TNLA ပေႃးၼႆၸိုင် ၶၢင်ၼႆႉ တေလူႉၵွႆထႅင်ႈၶႃႈ။ ၵွပ်ႈသင် မိူဝ်ႈလဵဝ်ၼႆႉ ၸုမ်း PDF ၵေႃႈ ယူႇၸွမ်းၶၢင်၊ မိူဝ်ႈလဵဝ်သမ်ႉပဵၼ် UWSA ယူႇၸွမ်း TNLA။ ဢၼ်ၼႆႉ ၼႂ်းၸုမ်းၸိူဝ်းၼႆႉၶႃႈၼႃႇ ဢၼ်ပဵၼ်လုၵ်ႈၸုမ်း FPNCC၊ NDAA မိူင်းလႃး၊ SSPP ဝၢၼ်ႈႁႆး၊ ယဝ်ႉၵေႃႈ MNDAA လဝ်ႉၵႆႇ၊ ယဝ်ႉၵေႃႈ TNLA ၼမ်ႉလၼ်ႈ၊ ၶၢင် KIA ၼႂ်းၼႃႈတီႈမိူင်းၶၢင်။ AA ၼႆႉ မၼ်းပဵၼ်ၸုမ်းၸဵတ်းယူႇ၊ ၵူၺ်းၵႃႈ မၼ်းဢမ်ႇလႆႈၵဵဝ်ႇၶွင်ႈသင်တင်းမိူင်းတႆး၊ ၵူၺ်းၵႃႈ မၼ်းပႃးမၼ်းၵေႃႉၼိုင်ႈ ဢၼ်မႃးတူပ်ႇယူႇၼႂ်းမိူင်းတႆး မႃးယႃႉၽႅၼ်ႇလိၼ်တႆးၼႆႉ။ ဢၼ်ၼႆႉ SSPP ႁဝ်းၶႃႈ ၵူၼ်းလူင်ၼႂ်းမုၵ်ႉ